မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 6226 ၶႃႈ၊ 6226။ တူဝ်ၼပ်ႉ 62 တူဝ်ၼပ်ႉ 26 တီႈပွင်ႇမၼ်းမိူၼ်ၵၼ်ၶႃႈ။ တူဝ်ၼပ်ႉ 62 ၵေႃႈလႆႈ၊ တူဝ်ၼပ်ႉ 26 ၵေႃႈလႆႈၶႃႈၼေႃႈ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 6226 ၼႆႉ လႆႈဝႃႈပဵၼ်ယွတ်ႈၵူၼ်းၼႃႇၶႃႈ။ ၵူၼ်းၸႂ်ႉတူဝ်ၼပ်ႉ 26၊ 62 ၼႆႉ လႆႈဝႃႈပဵၼ်ယွတ်ႈၵူၼ်းၼႃႇၶႃႈ။ ယွတ်ႈၵူၼ်း ယွတ်ႈၵူၼ်းၼႆႉၵေႃႈ ပွင်ႇဝႃႈ ပဵၼ်ၵူၼ်းဢၼ်လီႁၵ်ႉ၊ ပဵၼ်ၵူၼ်းဢၼ်မီးတၢင်းႁူႉ၊ ပဵၼ်ၵူၼ်းဢၼ်လၵ်းလႅမ်၊ ပဵၼ်ၵူၼ်းဢၼ်မေႃဢုပ်ႇမေႃလၢတ်ႈ၊ ပဵၼ်ၵူၼ်းဢၼ်မေႃၵပ်းသိုပ်ႇပိူၼ်ႈ၊ ပဵၼ်ၵူၼ်းဢၼ်မေႃပွင်ႇၸႂ်ၼိူဝ်ပိူၼ်ႈ။ ၵူၼ်းၵူႈၵေႃႉ ပေႃးဝႃႈၶဝ်ႈမႃးတိူင်ႇပၢင်ႇ ယွၼ်းတၢင်းၸွႆႈထႅမ် မီးပၼ်ႁႃလွင်ႈလႂ်ၵေႃႈ ၵူၼ်းဢၼ်ၸႂ်ႉတူဝ်ၼပ်ႉ 26၊ 62 ၼႆႉ ၸွႆႈလိူဝ်လႆႈ ၼႂ်းၽၢႆႇလၢတ်ႈ ၽၢႆႇၸႃ ၽၢႆႇဢုပ်ႇ ၽၢႆႇၵပ်းသိုပ်ႇ ၽၢႆႇၵႄႈလိတ်ႈပၼ်ႁႃ ၵူႈလွင်ႈလွင်ႈ။ ဢၼ်ၵူၼ်းဢၼ်မႃးယွၼ်းတၢင်းၸွႆႈလိူဝ်ၼၼ်ႉၵေႃႈ လႆႈပဵင်းပေႃးၸႂ်ၵႂႃႇ ၵေႃႉလႂ်ၵေႃႉၼၼ်ႉ ၼႆၶႃႈ။ ပိူၼ်ႈႁွင်ႉဝႃႈ ယွတ်ႈၵူၼ်း။ ပိူၼ်ႈမႃးဢုပ်ႇသင် ပိူၼ်ႈမႃးတိူင်ႇပၢင်ႇသင် ပိူၼ်ႈမႃးထၢမ်လွင်ႈလႂ်လွင်ႈသင်ၵေႃႈ တိုၼ်းၵႄႈလိတ်ႈပၼ်ႁႃဢၼ်ၼၼ်ႉ လႆႈၵူႈလွင်ႈၵူႈတၢင်း မႅၼ်ႈမဵဝ်းမၼ်း လႄႈ ၸွမ်းထမ်းတြႃးမိူၼ်ၵၼ်။ ပဵၼ်ၵူၼ်းဢၼ် လွင်ႈၽၢႆႇဢုပ်ႇ ၽၢႆႇလၢတ်ႈ ၽၢႆႇၵပ်းသိုပ်ႇပိူၼ်ႈ ၽၢႆႇဢၼ်မေႃပွင်ႇၸႂ်ၼိူဝ်ပိူၼ်ႈ လီထီႉၼိုင်ႈ။ ပေႃးဝႃႈပိူၼ်ႈမီးတၢင်းယၢပ်ႇၽိုတ်ႇၶၢၼ်ၸႂ် ဢမ်ႇၼၼ်ၵေႃႈ ၵပ်ႉဢူၵ်းၵပ်ႉၸႂ် ဢမ်ႇပွင်ႇၸႂ် ဢမ်ႇလႅင်းၸႂ် မႃးတွင်ႈထၢမ်မဵဝ်းလႂ်ပိူင်လႂ်ၵေႃႈ သႂ်ႇၸႂ်သႂ်ႇၶေႃး ဢုပ်ႇလၢတ်ႈၼႄပိူၼ်ႈ သမ်ႉပေႃးပွင်ႇၸႂ်ၵႂႃႇ ၵေႃႉလႂ်ၵေႃႉၼၼ်ႉ၊ လႆႈတၢင်းပေႃးၸႂ်ပဵင်းၸႂ်ၵႂႃႇ ၵေႃႉလႂ်ၵေႃႉၼၼ်ႉ။ ၵွပ်ႈပိူဝ်ႈပဵၼ်ၵူၼ်းဢၼ်မေႃၵႄႈလိတ်ႈပၼ်ႁႃၵူႈလွင်ႈလွင်ႈ ၼႂ်းၵူႈပၼ်ႁႃလႄႈ ၸင်ႇႁွင်ႉဝႃႈယွတ်ႈၵူၼ်း။ သင်ဝႃႈၼႂ်းပေႃႇရိသတ်းၽႂ် ၼႂ်းလၢၼ်ႉၽႂ် ၼႂ်းမုၵ်ႉၸုမ်းၽႂ် မီးလုၵ်ႈၼွင်ႉၸႂ်ႉတူဝ်ၼပ်ႉ 26 ဢမ်ႇၼၼ်ၵေႃႈ 62 ယူႇဝႆႉၼႂ်းၽူင်း ပေႃးၼႆတႄႉ ပေႃႇရိသတ်းဢၼ်ၼၼ်ႉ မုၵ်ႉၸုမ်းဢၼ်ၼၼ်ႉ လၢၼ်ႉၵႃႉလၢၼ်ႉၶၢႆဢၼ်ၼၼ်ႉ မီးလွင်ႈဢွမ်ႇလွမ်ႈၽွမ်ႉၵၼ် ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ႁၵ်ႉၵၼ်ပႅင်းၵၼ် ထုၵ်ႇမေႃၽေႃးၵႂၢမ်းၵၼ် မေႃၸွႆႈၵၼ်ႁႃငိုၼ်းလၢႆႁူးလၢႆတၢင်း ၸွႆႈၵၼ်ၵႃႉၶၢႆ ၸွႆႈၵၼ်သိုဝ်ႉသိုဝ်ႉၶၢႆၶၢႆ လႆႈဝႃႈမီးလွင်ႈၶိုၼ်ႈယႂ်ႇမႂ်ႇသုင် မီးလွင်ႈမၢၵ်ႈမီး မီးငိုၼ်းမီးၶမ်း တူဝ်းတွၼ်း ၵူႈဝၼ်းၵူႈလိူၼ်ၵူႈပီ။ ၵေႃႉလႂ်ၸႂ်ႉၵေႃႈၵေႃႉၼၼ်ႉလီ၊ ႁိူၼ်းလႂ်ၸႂ်ႉၵေႃႈႁိူၼ်းၼၼ်ႉလီ၊ မုၵ်ႉၸုမ်းလႂ်ၸႂ်ႉၵေႃႈမုၵ်ႉၸုမ်းၼၼ်ႉလီ၊ ပေႃႇရိသတ်းဢၼ်လႂ်သိုဝ်ႉပၼ်လုၵ်ႈၼွင်ႉၸႂ်ႉၵေႃႈ လုၵ်ႈၼွင်ႉပေႃႇရိသတ်းဢၼ်ၼၼ်ႉတေလီ ၽၢႆႇၵၢၼ်ငိုၼ်း ၵၢၼ်ငၢၼ်း တေလႆႈထိုင်တီႈယွတ်ႈ ႁွတ်ႈတီႈပၢႆ ဢွင်ႇမၢၼ် ၼႃႈၵၢၼ်ဢွင်ႇမၢၼ် ၵၢၼ်ငိုၼ်းဢွင်ႇမၢၼ် တၢင်းႁဵတ်းတၢင်းသၢင်ႈဢွင်ႇမၢၼ် ပဵၼ်ၵူၼ်းဢၼ်မေႃႁႃငိုၼ်း ဢွင်ႇမၢၼ် လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ၼႂ်းဝၼ်းလဵဝ်ၵၼ် ၼႂ်းလိူၼ်လဵဝ်ၵၼ် ၼႂ်းပီလဵဝ်ၵၼ် ၼႂ်းယၢမ်းလဵဝ်ၵၼ် မေႃႁဵတ်းႁႂ်ႈ ၵၢၼ်ငိုၼ်းၶိုၼ်ႈယႂ်ႇ ၵၢၼ်ငၢၼ်းဢွင်ႇမၢၼ် ၼႃႈၵၢၼ်ၵပ်းသိုပ်ႇ ၵေႃႈ မီးမဵတ်ႉတႃႇ မီးမဵတ်ႉတႃႇလီ မီးမဵတ်ႉတႃႇလီ လွင်ႈႁၵ်ႉတၢင်းပႅင်း သမ်ႉပေႃးႁွပ်ႈတူဝ်ဝႆႉၵူႈၽၢႆႇၽၢႆႇ ဢုပ်ႇၽႂ်လၢတ်ႈတေႃႇၽႂ် ၵေႃႈပိူၼ်ႈမီးတၢင်းၵျေႃႇၸႂ်သိူဝ်းၸႂ်၊ ၽႂ်လႆႈယူႇၸမ် ၵေႃႈမီးတၢင်းသိူဝ်းၸႂ် ၵျေႃႇၸႂ် ဢုၼ်ႇၸႂ်။ ယိပ်းဢီႈသင်မႃးၶၢႆၼႆၵေႃႈ ပဵၼ်ငိုၼ်းပဵၼ်ၶမ်း၊ ဢုပ်ႇလၢတ်ႈလွင်ႈလႂ်ၼႆၵေႃႈ လီပဵင်းပေႃးၸႂ် ပွင်ႇၸႅင်ႈလႅင်းၸႂ်။ လႆႈဝႃႈပဵၼ်တူဝ်ၼပ်ႉ ဢၼ်လီတႄႉတႄႉ ၼႄႉၼမ်းႁႂ်ႈၸႂ်ႉလႆႈၵူႈၵေႃႉ ၼႂ်းၵူၼ်းဢၼ်ႁႃငိုၼ်း လႄႈ ၼႂ်းၵူၼ်းဢၼ်ၵႃႉၶၢႆ ၼႂ်းၵူၼ်းဢၼ်ယူႇၼႂ်းပေႃႇရိသတ်း ဢမ်ႇၼၼ်ၵေႃႈ ယူႇၼႂ်းမုၵ်ႉၸုမ်း ယူႇၼႂ်းႁိူၼ်း ယူႇၼႂ်းသႅင်ႇ ယူႇၼႂ်းလၢၼ်ႉ ဢၼ်ႁဵတ်းၵၢၼ်ၵပ်းၵၢႆႇလူၺ်ႈၼႃႈၵၢၼ်ႁႃငိုၼ်း ၽၢႆႇၵႃႉၶၢႆ ၽၢႆႇၵပ်းသိုပ်ႇ ၸိူဝ်းၼႆႉ လီၸႂ်ႉတိုဝ်း လီၸႂ်ႉတိုဝ်းတႄႉတႄႉ လီတႄႉတႄႉၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ဢၼ်ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ 62 ဢမ်ႇၼၼ်ၵေႃႈ 26 မိူၼ်ၵၼ်ၶႃႈ။ ပဵၼ်တူဝ်ၼပ်ႉ ၼႄႉၼမ်းႁႂ်ႈၸႂ်ႉ ၼႂ်းလွင်ႈၵၢၼ်ႁႃငိုၼ်း ၵႃႉၶၢႆ ၵပ်းသိုပ်ႇ ၽၢႆႇဢုပ်ႇၽၢႆႇလၢတ်ႈ ႁဵတ်းႁႂ်ႈၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်ငိုၼ်းၶိုၼ်ႈယႂ်ႇမႂ်ႇသုင် ႁဵတ်းႁႂ်ႈမဵတ်ႉတႃႇလီ ၽႂ်လႆႈယူႇၸမ်ၵေႃႈ မီးတၢင်းၵျေႃႇၸႂ်သိူဝ်းၸႂ် ၵႄႈၶႆ ၵႄႈလိတ်ႈပၼ်ႁႃလႆႈၵူႈလွင်ႈလွင်ႈ ပဵၼ်တူဝ်ၼပ်ႉဢၼ်ပၼ်တၢင်းၶိုၼ်ႈယႂ်ႇ ၵၢၼ်ငိုၼ်းၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ဢဝ်ၵႂႃႇၸႂ်ႉတိုဝ်းလႆႈၵူႈတီႈၶႃႈ။ ႁႂ်ႈႁူႉတီႈပွင်ႇမၼ်း ပေႃးဝႃႈႁူႉတီႈပွင်ႇမၼ်းၵေႃႈ ၸႂ်ႉတိုဝ်းလႆႈၵူႈတီႈၵူႈတၢင်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။